မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၶႃႈၸိုဝ်ႈ သြႃႇၶူးမိူင်းလီ ဢွၵ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ် လွင်ႈၸႂ်ႉမၢႆၽူင်းၶႃႈ။ လွင်ႈၸႂ်ႉမၢႆၽူင်း မၢႆၽူင်းၼႆႉ ၶႃႈၶဝ်လႆႈၵႂႃႇႁဵၼ်းမႃး လႆႈၵႂႃႇႁူႉမႃးယဝ်ႉ မၼ်းၸွႆႈသူၸဝ်ႈလႆႈတႄႉတႄႉၶႃႈ။ တီႈၶႃႈမႃးလၢတ်ႈၼႆႉ မိူဝ်ႈဝႃးမိူဝ်ႈသိုၼ်းၼႆႉ လႆႈၶၢဝ်ႇ သိုၵ်းပလွင် မိူဝ်းယိုဝ်းတၢႆၵူၼ်းမိူင်း တႄႇမိူင်းမူႇၸေႊၼႆႉ ၵူၼ်းဝၢၼ်ႈၵူၼ်းမိူင်း လႆႈတၢႆပဵၼ်သိပ်းသိပ်းပၢႆၼၼ်ႉ ႁဝ်းၶႃႈဢမ်ႇၶႂ်ႈႁႂ်ႈပဵၼ် ဢမ်ႇၶႂ်ႈႁႂ်ႈပဵၼ် လွင်ႈတၢႆ လွင်ႈၸဵပ်း လွင်ႈလူႉၼႆႉ ဢမ်ႇၶႂ်ႈႁႂ်ႈပဵၼ်ႁႂ်ႈမဵဝ်း။ ၵွပ်ႈပိူဝ်ႈဝႃႈ ႁဝ်းၶႃႈၵူၼ်းမိူင်းတႆး ႁဝ်းယူႇမိူင်းလဵဝ်ၵၼ် ႁဝ်းဢဝ်ၽႅၼ်ႇလိၼ်ၽၢတ်ႇၵၼ် မၼ်းဢမ်ႇလႆႈၶႃႈလူး။ ႁဝ်းၸင်းၵၼ်ၵေႃႈ ႁဝ်းတေလႆႈယူႇၸွမ်းၵၼ် ၶဵင်ႇၵမ်ႇၽႃႇယဝ်ႉ။ ႁဝ်းႁၵ်ႉၵၼ်ၵေႃႈ ႁဝ်းတေလႆႈယူႇၸွမ်းၵၼ် ၶဵင်ႇၵမ်ႇၽႃႇယဝ်ႉ။ ၽႅၼ်ႇလိၼ်ၼႆႉ မၼ်းဢဝ်ၽၢတ်ႇၵၼ်ဢမ်ႇလႆႈ။ ပေႃးဝႃႈၽႅၼ်ႇလိၼ်ၼႆႉ မၼ်းမီးမႃးတႄႇမိူဝ်ႈသၢင်ႈၵေႃႇၽြႃး လႃႉၵေႃႇမိူင်း ၸဵမ်မိူဝ်ႈမိုၼ်းသိုၼ်းၵွၼ်ႇၼႆႉ ၽႅၼ်ႇလိၼ်ၼႆႉ မၼ်းၽၢတ်ႇၵၼ်ဢမ်ႇလႆႈၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ပီႈၼွင်ႉပလွင်ၵေႃႈ ယႃႇပေမႃးယိုဝ်းတႆးၼေႃႈ။ ပေႃးၶႂ်ႈၵႂႃႇယိုဝ်း သိုၵ်းတေႃႇသိုၵ်းတႄႉ ႁဝ်းၶႃႈဢမ်ႇဝႃႈသင်။ ဢၼ်ၼႆႉ ၵူၼ်းမိူင်းၼႆႉ မၼ်းလူဝ်ႇမႃးယိုဝ်းၶႃႈ၊ မၼ်းဢမ်ႇမႅၼ်ႈမဵဝ်းၶႃႈ၊ မၼ်းၽိတ်းတြႃးၶႃႈ။ သူၸဝ်ႈတေလႆႈၶၢမ်ႇဝူတ်ႈၶႃႈၼၼ်ႉ။ ၵူၼ်းမိူင်းၼႆႉ ဢမ်ႇႁူႉသင်ၶႃႈလူး။ ၽၢႆႇလႂ်မႃးယွၼ်းၵေႃႈလႆႈပၼ်၊ ၽၢႆႇလႂ်မႃးယွၼ်းၵေႃႈလႆႈပၼ်။ သူၸဝ်ႈသမ်ႉၵႂႃႇယိုဝ်းတၢႆၵူၼ်းမိူင်းၼၼ်ႉ ၽိတ်းၶႃႈ။ ၸိူင်ႉၼၼ်ၼၼ်ႉ မၼ်းဢမ်ႇမႅၼ်ႈမဵဝ်းၶႃႈ။ ႁဝ်းၶႃႈတူၺ်းမၢႆၽူင်း ႁဝ်းၶႃႈတေလၢတ်ႈၼႄ ပေႃႈမႄႈပီႈၼွင်ႉမိူင်းတႆးႁဝ်း ပီႈၼွင်ႉၸိူဝ်ႉၶိူဝ်းၼႂ်းမိူင်းတႆး ၵူႈၸၢဝ်းၶိူဝ်းၶႃႈ။ ၵူၼ်းဝၢၼ်ႈၵူၼ်းၼႃးၼႆႉ ၸိူင်ႉႁိုဝ်ၵေႃႈ ဢမ်ႇလိူဝ်ပိူၼ်ႈလႆႈၼေႃႈ။ ၵွပ်ႈပိူဝ်ႈႁဝ်းၶႃႈ ႁဵတ်းႁႆႈႁဵတ်းၼႃး ႁဵတ်းႁႆႈႁဵတ်းသူၼ် ယူႇတီႈႁိူၼ်းႁဝ်း ႁဝ်းဢမ်ႇၶႂ်ႈမီးၽေးသင်ၼႃႇ။ ၼင်ႇႁိုဝ်တေလွတ်ႈၽေးၼႃႇ ၵႂႃႇတၢင်းၵေႃႈ ႁႂ်ႈလွတ်ႈၽေး၊ ႁေႃႈလူတ်ႉႁေႃႈၵႃးၵေႃႈ ႁႂ်ႈလွတ်ႈၽေး၊ ႁဵတ်းသူၼ်ႁဵတ်းၼႃးၵေႃႈ ႁႂ်ႈလွတ်ႈၽေး။ လုင်းသြႃႇၶူးမိူင်းလီ ယူႇတီႈၼႆႈသေ လၢတ်ႈသူၸဝ်ႈ၊ သူၸဝ်ႈၸိူဝ်းလႆႈယိၼ်းၵေႃႈ သိုပ်ႇလၢတ်ႈၼႄပၼ်ၵၼ်၊ ၸိူဝ်းဢၼ်လႆႈႁူႉလႆႈယိၼ်းၵေႃႈ သိုပ်ႇလၢတ်ႈၼႄ ပေႃႈမႄႈပီႈၼွင်ႉ ႁႂ်ႈၶဝ်လႆႈသိုဝ်ႉၸႂ်ႉၼႃႇ။ ပေႃးၶဝ်သိုဝ်ႉၸႂ်ႉၼႆ မၢႆၽူင်းဢၼ်ၼႆႉ မၼ်းလွတ်ႈၽေးတႄႉၶႃႈ။ လုင်းသြႃႇလၢတ်ႈတႄႉတႄႉၶႃႈၼႆႉ သူၸဝ်ႈ ပေႃးသူၸဝ်ႈၸႂ်ႉမၢႆၽူင်း ဢၼ်လုင်းသြႃႇလၢတ်ႈၼႆႉတႄႉ သူၸဝ်ႈလွတ်ႈၽေးၶႃႈ။ ၶီႇၵႃးၶီႇလူတ်ႉၵေႃႈ ဢမ်ႇမီးၽေး၊ ၵႂႃႇတၢင်းလႂ်ၵေႃႈ ဢမ်ႇမီးၽေး၊ ၵႂႃႇႁဵတ်းသူၼ်ႁဵတ်းၼႃးၵေႃႈ ဢမ်ႇမီးၽေး။ ပိူၼ်ႈတိုၵ်းၵၼ်ၼႆၵေႃႈ ႁဝ်းဢမ်ႇၺႃးမၢၵ်ႇၵွင်ႈၶႃႈ။ ပိူၼ်ႈတိုၵ်းၵၼ်ၵႃႈလႂ်ၵေႃႈယဝ်ႉ ႁဝ်းၵေႃႈလွတ်ႈၽေးၶႃႈ။ ဢၼ်ၼႆႉ မၢႆၽူင်းလွတ်ႈၽေးၶႃႈ တီႈလုင်းသြႃႇမႃးလၢတ်ႈ လၢတ်ႈသၢမ်ပွၵ်ႈဢဝ်ၼႆႉၼႃႇ၊ လၢတ်ႈသၢမ်ပွၵ်ႈဢႃႈ။ မိူဝ်ႈၽွင်းယၢမ်းသၢင်းၵျၢၼ်ႇၵေႃႈ လၢတ်ႈပွၵ်ႈၼိုင်ႈယဝ်ႉၼႃႇ၊ မိူဝ်ႈသိုၼ်းၵေႃႈ လၢတ်ႈပွၵ်ႈၼိုင်ႈယဝ်ႉ၊ ၵမ်းမိူဝ်ႈၼႆႉ မႃးလၢတ်ႈထႅင်ႈပွၵ်ႈၼိုင်ႈ တွၼ်ႈပၼ်ပေႃႈမႄႈပီႈၼွင်ႉၶဝ် မၢႆၽူင်းၼႃႇ၊ မၢႆၽူင်း မၢႆၸၢၵ်ႈလၢတ်ႈၼႆႉ ႁႂ်ႈသူၸဝ်ႈၵႂႃႇသိုဝ်ႉ 899 ၼႃႇ၊ ၵႂႃႇသိုဝ်ႉတွင်ႇၵျီး၊ ၵႂႃႇသိုဝ်ႉယၢၼ်ႇၵုင်ႇ၊ ၵႂႃႇသိုဝ်ႉမၼ်းတလေး၊ ၵႂႃႇသိုဝ်ႉၼႂ်းမိူင်းလူင်ၼၼ်ႉၼႃႇ။ ပေႃးဝႃႈတီႈမူႇၸေႊၼၼ်ႉ မၼ်းဝဵင်းဢွၼ်ႇၵူၺ်း မၼ်းဢမ်ႇမီးၶႃႈလူးၼႃႇ၊ ဝဵင်းဢွၼ်ႇၵူၺ်း မၼ်းဢမ်ႇမီးၼႃႇ၊ ပၢင်လူင်ၵေႃႈ မၼ်းဢမ်ႇမီး၊ မိူင်းသူႈၵေႃႈ မၼ်းဢမ်ႇမီး။ ပေႃးၶႂ်ႈလႆႈဢၼ်လီၼႆ လူဝ်ႇၵႂႃႇသိုဝ်ႉတွင်ႇၵျီး၊ ၵႂႃႇသိုဝ်ႉယၢၼ်ႇၵုင်ႇ၊ ၵႂႃႇသိုဝ်ႉမၼ်းတလေးၼႃႇ။ ပေႃးၵႂႃႇသိုဝ်ႉမိူင်းလူင်ၼႆ မီးယူႇ။ သူၸဝ်ႈၵႂႃႇသိုဝ်ႉၸႂ်ႉၼႃႇ၊ 899 ၼႃႇ။ ပေႃးသူၸဝ်ႈၸႂ်ႉမၢႆၽူင်း 899 ၼႆ သူၸဝ်ႈလွတ်ႈၽေးဢေႃႈ။ ၵႂႃႇတၢင်းၵေႃႈလွတ်ႈၽေး၊ ၶီႇလူတ်ႉၶီႇၵႃးၵေႃႈလွတ်ႈၽေး၊ ၵႂႃႇတိုၵ်း ႁဵတ်းပွႆးတိုၵ်းတေႃႇၵၼ်ၵေႃႈလွတ်ႈၽေးၶႃႈ။ ဢၼ်ၼႆႉၸႂ်ႈတႄႉၶႃႈ။ ႁဝ်းၶႃႈ ဢႃႇမၶၢမ်ႇပၼ်သူၸဝ်ႈၼႃႇ၊ ဢႃႇမၶၢမ်ႇဝႃႈ ပေႃးၸႂ်ႉမၢႆၽူင်း 899 ၼႆ လွတ်ႈၽေးတႄႉႁႃႉၼႆ လွတ်ႈၽေးတႄႉဢေႃႈ။ ႁဝ်းဢႃႇမၶၢမ်ႇပၼ်သူ သၢႆၸႂ်သူၸဝ်ႈၼၼ်ႉ လူဝ်ႇမေႃႁၵ်ႉသႃ။ ပေႃႈမႄႈႁဝ်းႁဵတ်းပၼ်မႃးယဝ်ႉ သၢႆၸႂ်ႁဝ်းၼႆႉ ႁဝ်းလူဝ်ႇမေႃလုမ်းလႃးဢေႃႈ။ ႁဝ်းလူဝ်ႇမေႃလုမ်းလႃး ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း ပိူၼ်ႈဝႃႈၼၼ်ဢေႃႈ။ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း။ ၼႃႇ။ ၵႂၢမ်းၶေႃႈၼႆႉ ထွမ်ႇတူၺ်းလီ ဝႃႈၸၢမ်းလီလီလူး။ ႁူႉၸၵ်းဢဝ်တူဝ်လွတ်ႈ ပဵၼ်ယွတ်ႈၵူၼ်း ၼႃႇ။ လူဝ်ႇလႆႈမီးသတိ သတိဝီႇရိယ ၼႃႇ။ လူဝ်ႇမီးသတိဝီႇရိယ ၼင်ႇႁိုဝ်ဢသၢၵ်ႈႁဝ်းတေလွတ်ႈ ၼင်ႇႁိုဝ်တေဢႃႇယုယိုၼ်းယၢဝ်း ၼင်ႇႁိုဝ်တေလွတ်ႈၽေးၼၼ်ႉ လူဝ်ႇမီးသတိဝီႇရိယ ၼႃႇ။ လူဝ်ႇမီးသတိဝီႇရိယ သတိ ဢမ်ႇလူင်ဢမ်ႇလိုမ်း ဝီႇရိယ ၼႆၵေႃႈ ပေႃးလႅပ်ႈတေပဵၼ်ၽေးၼႆၵေႃႈ ယူႇႁႂ်ႈလွတ်ႈၽေး ဝႄႈႁႂ်ႈလွတ်ႈၽေး ၼႃႇ။ ပေႃးႁူႉဝႃႈမီးၽေးၵေႃႈ ဝႄႈႁႂ်ႈလွတ်ႈ။ မၢႆၽူင်းဢၼ်ႁဝ်းၸႂ်ႉၵူႈဝၼ်းၵူႈဝၼ်းၼႆႉၵေႃႈ ၸႂ်ႉ 899 899 ၼႃႇ 899 989 989 989 998 998 ၼႃႇ 998 ၼႃႇ။ ပေႃႈမႄႈပီႈၼွင်ႉႁဝ်း ဢၼ်သိူဝ်လၢႆသၢႆၸႂ်သူၸဝ်ႈ ယူႇၼႂ်းမိူင်းမူႇၸေႊလႄႈ ႁဵတ်းသူၼ်ႁဵတ်းၼႃးၵိၼ် ႁဵတ်းႁႆႈႁဵတ်းၼႃးၵိၼ် ၵိၼ်ၵိၼ်လူႇလူႇ ယူႇလီလီႁေ ပလွင်မႃးယိုဝ်းတၢႆၼၼ်ႉ သိူဝ်လၢႆသူၸဝ်ႈၵျႃႉ ဢီးလူသူၸဝ်ႈၵျႃႉ။ ၸႂ်လဵၵ်ႉၸွမ်းသူၸဝ်ႈတႄႉတႄႉ။ ဢမ်ႇတၢၼ်ႇလီပဵၼ်။ တႆးႁဝ်းၵေႃႈပဵၼ်ပီႈၼွင်ႉၵၼ်ၵူၺ်း တင်းပလွင်ၼႆႉ ပလွင်တင်းႁဝ်းၵေႃႈပဵၼ်ပီႈၼွင်ႉၵၼ်ၵူၺ်း။ မိူဝ်ႈပၢၼ်ၸဝ်ႈၾႃႉၼၼ်ႉ ႁဝ်းၵေႃႈယူႇၸွမ်းၵၼ် ႁဝ်းဢမ်ႇၸႂ်ႈတိုၵ်းၵၼ် ႁဝ်းဢမ်ႇၸႂ်ႈၽၼ်းၵၼ် ႁဝ်းယူႇၸွမ်းၵၼ်တႃႇသေႇ။ ၽႅၼ်ႇလိၼ်ပွတ်းတွၼ်ႈပလွင်ၵေႃႈ ပလွင်ယူႇ၊ ၽႅၼ်ႇလိၼ်ပွတ်းတွၼ်ႈတႆးၵေႃႈ တႆးယူႇ။ ပိူၼ်ႈႁဵတ်းၵၼ်တၢႆ ယႃႇပေႁဵတ်းၵၼ်တၢႆ။ လုင်းသြႃႇယွၼ်းမဵတ်ႉတႃႇသူၸဝ်ႈ ယႃႇပေႁဵတ်းၵၼ်တၢႆ။ ဢုပ်ႇၵၼ်လီလီ သူၸဝ်ႈၶႂ်ႈလႆႈသင်ၵေႃႈ ဢုပ်ႇၵၼ်။ မၼ်းယဝ်ႉတီႈဢုပ်ႇၵၼ်ၼႆႉၼႄႇ။ ပေႃးဢုပ်ႇၵၼ်ၼႆတႄႉ သူၸဝ်ႈလူဝ်ႇသင်ၵေႃႈယွၼ်း ၼႃႇ၊ သူၸဝ်ႈလူဝ်ႇသင်ၵေႃႈယွၼ်း ပိူၼ်ႈတေပၼ်သူၸဝ်ႈယူႇ။ မၼ်းလူဝ်ႇႁဵတ်းၽေးတေႃႇၵၼ် ၵူၼ်းႁဝ်းၼႆႉ။ လုင်းသြႃႇၼႆႉ ယူႇမိူင်းထႆး 30 ပီပၢႆ။ မိူင်းထႆးၼႆႉမီး ပိူၼ်ႈႁွင်ႉဝႃႈ ၽၢၵ်ႇဢီႇသၢၼ်ၼႆႉ ပေႃးဢၼ်ပွတ်းဢီႇသၢၼ်ၼမ်ၵေႃႈ ပိူၼ်ႈႁွင်ႉၽၢၵ်ႇဢီႇသၢၼ်ၼႆႉ၊ ပေႃးပွတ်းဢၼ်ၵလႃးယူႇၼမ်ၵေႃႈ ပိူၼ်ႈႁွင်ႉဝႃႈ ၽၢၵ်ႇဢိသလၢမ်း ပိူၼ်ႈဝႃႈၼၼ်ၼႃႇ ၽၢၵ်ႇဢိသလၢမ်း။ ပေႃးပွတ်းတီႈတႆးယူႇၼမ်ၼႆႉၵေႃႈ ပိူၼ်ႈႁွင်ႉဝႃႈ ၽၢၵ်ႇၼိူဝ်ၼႆႉ ၽၢၵ်ႇၼိူဝ်ၼႃႇ။ ပေႃးဢမ်ႇၼၼ် ထႅင်ႈၸိုဝ်ႈၵေႃႈ ႁွင်ႉဝႃႈ လၢၼ်ႉၼႃးၼႃႇ၊ ပိူၼ်ႈႁွင်ႉလၢၼ်ႉၼႃးၼႃႇ။ ပေႃးၽၢၵ်ႇၵၢင်ၵေႃႈ ပိူၼ်ႈႁွင်ႉဝႃႈ ၽၢၵ်ႇၵၢင်ၼႃႇ၊ ပေႃးၽၢၵ်ႇတႂ်ႈၵေႃႈ ပိူၼ်ႈႁွင်ႉဝႃႈ ၽၢၵ်ႇတႂ်ႈ၊ ၽၢၵ်ႇတႂ်ႈ ၽၢၵ်ႇၼိူဝ် ၽၢၵ်ႇဢီႇသၢၼ်။ ပိူၼ်ႈဝႅင်ႇပဵၼ်ၽၢၵ်ႇ ပဵၼ်ၽၢၵ်ႇ ႁႂ်ႈယူႇၸွမ်းၵၼ်။ ပိူၼ်ႈႁဵတ်းၵၼ်ၼႃႇ၊ ပိူၼ်ႈမီးသင်ၵေႃႈ ပိူၼ်ႈဢုပ်ႇၵၼ်လီလီ ဢုပ်ႇၵၼ်လီလီ။ ပေႃးဝႃႈၽႅၼ်ႇလိၼ်ၼႆႉ မၼ်းယုၵ်ႉၵႂႃႇဢမ်ႇလႆႈ မၼ်းၸပ်းၵၼ်ဝႆႉယူႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မၼ်းတေလႆႈယူႇၸွမ်းၵၼ်ၵႂႃႇ မိူဝ်းၼႃႈ ထိုင်ၸူဝ်ႈလုၵ်ႈပၢၼ်လၢၼ် ထိုင်ၵမ်ႇၽႃႇလွင်ႈပုၼ်ႉၼႃႇ။ မၼ်းဢမ်ႇၸႂ်ႈဝႃႈ ပၢၼ်ႁဝ်းၼႆႉတေယဝ်ႉ၊ ပၢၼ်ႁဝ်းၼႆႉၵေႃႈဢမ်ႇယဝ်ႉ။ ပဵၼ်ၵူၼ်းႁေ ၵိူတ်ႇႁေ တၢႆႁေ ပၢၼ်လုၵ်ႈပၢၼ်လၢင်းမႃးၵေႃႈ ႁဵတ်းၼႆဢႃႈ၊ ပၢၼ်လႂ်ၵေႃႈပဵၼ်ၼႆဢႃႈ။ ၵွပ်ႈပိူဝ်ႈၸိူင်ႉၼၼ် လူဝ်ႇမေႃလႆႈႁၵ်ႉၵၼ်၊ လူဝ်ႇမေႃႁၵ်ႉၵၼ်ၶႃႈ။ မိူဝ်ႈၼႆႉၵေႃႈ လုင်းသြႃႇမႃးတွၼ်ႈပၼ်မၢႆၽူင်းသူၸဝ်ႈ၊ သူၸဝ်ႈၸႂ်ႉလႆႈၵူႈၵေႃႉၼႃႇ။ ပေႃးသူၸဝ်ႈၸႂ်ႉၼႆ သူၸဝ်ႈလွတ်ႈၽေး။ ပီႈၼွင်ႉႁဝ်း ယႃႇႁႂ်ႈတၢႆၼႃႇ၊ ယႃႇပေႁႂ်ႈတၢႆလႃးလႃး၊ ယႃႇပေႁႂ်ႈၺႃးၽေး၊ ႁႂ်ႈလွတ်ႈၽေး။ မၢႆၽူင်းသူၸဝ်ႈၼႆႉ ၸႂ်ႉ 899 ၼႃႇ။ ၵႂႃႇသိုဝ်ႉႁႂ်ႈလႆႈၼႃႇ၊ 899 ၼႆႉၼႃႇ ႁႂ်ႈၸပ်းၵၼ်ၼႃႇ၊ 899 ၼႃႇ၊ 989 ၼႃႇ၊ 989၊ 998 ၼႃႇ၊ 998၊ 998 ၼႃႇ။ ဢၼ်ၼႆႉပဵၼ်ဢၼ်လီႁႂ်ႈပိူၼ်ႈၼႃႇ။ ပေႃးဢၼ်မီးထႅင်ႈသွင်ၸုမ်းၵေႃႈ 994၊ 994၊ 499၊ 499၊ 949 ဢၼ်ၼႆႉထႅင်ႈၸုမ်းထီႉသွင်ၼႃႇ။ ၵမ်းၼႆႉမႃးထႅင်ႈၸုမ်းထီႉသၢမ် ၸုမ်းထီႉသၢမ်ၵေႃႈ 599 599 995 995 599 ၼႃႇ 599 959 959 ၼႃႇ 959။ ဢၼ်လုင်းသြႃႇလၢတ်ႈၼႆႉ မီးသၢမ်ၸုမ်းၼႃႇ။ ဢၼ်လၢတ်ႈတူဝ်လဵဝ်ၼႆႉ မီးသၢမ်ၸုမ်း။ သူၸဝ်ႈၵႂႃႇသိုဝ်ႉၼႂ်းသၢမ်ၸုမ်းၼႆႉ သိုဝ်ႉႁႂ်ႈလႆႈၼႃႇ။ ပေႃးသူၸဝ်ႈသိုဝ်ႉမၢႆၽူင်းမႃးၸႂ်ႉၼႆ သူၸဝ်ႈ လုင်းသြႃႇဢႃႇမၶၢမ်ႇ သူၸဝ်ႈတိုၼ်းတၢႆလႄႈ ၸိူင်ႉတၢႆႁုၵ်းတၢႆႁၢႆႉၼၼ်ႉ တၢႆႁုၵ်းတၢႆႁၢႆႉ တၢႆႁုင်တၢႆႁႄႉၼၼ်ႉ တၢႆၸွမ်းတႃႈၸွမ်းတၢင်း တၢႆၵႃးပိၼ်ႈ တၢႆလူတ်ႉပိၼ်ႈ တၢႆၵႃးၽႃႇ တၢႆလူတ်ႉၽႃႇ တၢႆၽႃႉၽႃႇ တၢႆပိူၼ်ႈပေႃႉ တၢႆပိူၼ်ႈမတ်ႉ တၢႆပိူၼ်ႈယိုဝ်း တၢႆႁုင်တၢႆႁၢႆႉၼၼ်ႉ သူၸဝ်ႈတိုၼ်းဢမ်ႇတၢႆလႃးလႃးၼႃႇ။ ထွမ်ႇၵႂၢမ်းလုင်းသြႃႇမိူင်းလီလၢတ်ႈသူၸဝ်ႈၼႃႇ။ ပေႃးသူၸဝ်ႈထွမ်ႇယဝ်ႉ သူၸဝ်ႈႁဵတ်းၸွမ်းၼႃႇ ၵႂႃႇသိုဝ်ႉတီႈတွင်ႇၵျီးၼႃႇ ဝႆႉၵၢၼ်ဝႆႉငၢၼ်း ၵႂႃႇသိုဝ်ႉႁေမႃးၸႂ်ႉၼႃႇ။ ပေႃးသူၸဝ်ႈၸႂ်ႉမၢႆၽူင်းဢၼ်လုင်းသြႃႇလၢတ်ႈၼႆႉ သူၸဝ်ႈၼႆႉလွတ်ႈၽေး လွတ်ႈၽေးၵူႈၵေႃႉ။ ပီႈၼွင်ႉယူႇၵႃႈလႂ်ၵေႃႈလႆႈ ယူႇမိူင်းတႆး ယူႇမိူင်းထႆး ၸႂ်ႉလႆႈမိူၼ်ၵၼ်ၶႃႈၼႃႇ။ ဢွၼ်ၵၼ်သိုဝ်ႉမၢႆၽူင်း ဢၼ်လုင်းသြႃႇလၢတ်ႈၼႆႉ ဢဝ်သိုပ်ႇလၢတ်ႈၼႄပၼ်ၵၼ်ၼႃႇ။ ပေႃးႁဝ်းယိၼ်း ႁဝ်းၵေႃႈသိုပ်ႇလၢတ်ႈၼႄတႆးၵေႃႉ၊ ပေႃးတႆးၵေႃႉၵေႃႈ သိုပ်ႇလၢတ်ႈၼႄတႆးၵေႃႉ၊ သိုပ်ႇသိုပ်ႇၵၼ်ၵႂႃႇ မၼ်းတေႁူႉၸွတ်ႇၵၼ်ၵႂႃႇ တင်းဝၢၼ်ႈတင်းမိူင်း။ ယူႇမိူင်းလႂ်ၵေႃႈလႆႈ ယူႇမိူင်းလႂ်ၵေႃႈလႆႈ ယူႇတီႈလႂ်ၵေႃႈလႆႈၼႃႇ။ ပီႈၼွင်ႉၸိူဝ်ႉၶိူဝ်းလႂ်ၵေႃႈလႆႈ၊ ပီႈၼွင်ႉတႆးၵေႃႈၸႂ်ႉလႆႈ၊ ပီႈၼွင်ႉၵူႈၸၢဝ်းၶိူဝ်းၸႂ်ႉလႆႈမိူၼ်ၵၼ်ၶႃႈ။ ဢမ်ႇဝႃႈတႆး ဢမ်ႇဝႃႈထႆး ဢမ်ႇဝႃႈမၢၼ်ႈ ဢမ်ႇဝႃႈယူၼ်း ဢမ်ႇဝႃႈၵလႃး ဢမ်ႇဝႃႈပလွင် ဢမ်ႇဝႃႈပဢူဝ်း ဢမ်ႇဝႃႈဝႃႉ ဢမ်ႇဝႃႈဢၶႃႇ ဢေႇၵေႃႇမူႇသိူဝ်းၼႃႇ ၸႂ်ႉလႆႈမိူၼ်ၵၼ်။ ပေႃးၸႂ်ႉမိူၼ်လုင်းသြႃႇလၢတ်ႈၼႆ သူၸဝ်ႈလွတ်ႈၽေး သူၸဝ်ႈလွတ်ႈၽေး။ ၵႃးၵေႃႈဢမ်ႇၽႃႇ လူတ်ႉၵေႃႈဢမ်ႇၽႃႇ၊ ၵႃးၵေႃႈဢမ်ႇပိၼ်ႈ လူတ်ႉၵေႃႈဢမ်ႇပိၼ်ႈ၊ မၢၵ်ႇၵွင်ႈၵေႃႈဢမ်ႇတိူဝ်ႉၼႃႇ။ ၽေးထမ်ႇမၸၢတ်ႈၼၼ်ႉ မၼ်းဢမ်ႇမီးႁေမဵဝ်း၊ မၼ်းလွတ်ႈၵူႈမဵဝ်း။ ပေႃးသူၸႂ်ႉၸွမ်းလုင်းသြႃႇလၢတ်ႈၼႆၼႃႇ တွင်းဝႆႉၼႃႇ။ သူၸဝ်ႈတႅမ်ႈၸၢမ်းတႄႉလူး၊ သူၸဝ်ႈၸင်ႇမေႃတႅမ်ႈႁႂ်ႈလုင်းသြႃႇလၢတ်ႈၼႆ၊ သူၸဝ်ႈၸင်ႇယိၼ်းႁႂ်ႈၼႆ လုင်းသြႃႇလၢတ်ႈသူၸဝ်ႈၼႆ။ သူၸဝ်ႈႁူႉသုၼ်ႇတူဝ်သူၸဝ်ႈၵေႃႈလႄႈ ထၢမ်မႃးလွင်ႈသုၼ်ႇတူဝ်သူၸဝ်ႈတိၵ်းတိၵ်း။ ဢၼ်လုင်းသြႃႇလၢတ်ႈၼႆႉလူး ၸွင်ႇသူၸဝ်ႈသမ်ႉၶဝ်ႈၸႂ်ႁိုဝ်၊ ၸွင်ႇသူၸဝ်ႈသမ်ႉသူၼ်ၸႂ်ႁိုဝ်၊ ၸွင်ႇသူၸဝ်ႈဢဝ်သႂ်ႇၸႂ်ႁိုဝ်ၼႆ ၵဝ်ၶႃႈလၢတ်ႈသွင်ၸဝ်ႈသၢမ်ပွၵ်ႈ သၢမ်ပွၵ်ႈဢေႃႈ။ တႅမ်ႈမႃးတႄႉလူး 899 ႁႂ်ႈပီႈၼွင်ႉလႆႈႁၼ်တႄႉလူး။ တႅမ်ႈမႃးတႄႉလူး။ ၶိူဝ်းတႆးႁႂ်ႈၶိုၼ်ႈယႂ်ႇ တႅမ်ႈမႃးတႄႉလူး။ ၸဝ်ႈၵႆႉထၢမ်တႃႇသုၼ်ႇတူဝ်ၸဝ်ႈၵႆႉလႄႈ ဢၼ်လုင်းသြႃႇလၢတ်ႈၼၼ်ႉၼေႃႈ တႅမ်ႈၶိုၼ်ႈမႃးတႄႉလူး။ ၶိူဝ်းတႆးႁႂ်ႈၶိုၼ်ႈယႂ်ႇ တႅမ်ႈမႃးတႄႉလူး။ ဢၼ်လုင်းသြႃႇလၢတ်ႈသၢမ်ၸုမ်းၼၼ်ႉၼႃႇ ဢီႈသင်လၢႆလၢႆ။ ၸုမ်းထီႉၼိုင်ႈ ဢၼ်လီလိူဝ်ပိူၼ်ႈၼႆႉ 899 ၼႃႇ တႅမ်ႈမႃးလႄႈ 899 899 989 998 ဢၼ်ၼႆႉပဵၼ်ၸုမ်းထီႉၼိုင်ႈၼႃႇ။ ၸုမ်းထီႉၼိုင်ႈၼႆႉ လီလိူဝ်ပိူၼ်ႈၼႃႇ။ တႅမ်ႈမႃးတႄႉလူး။ ၶိူဝ်းတႆးႁႂ်ႈၶိုၼ်ႈယႂ်ႇၼၼ်ႉ ၼၼ်ႉၼႃႇ 899 998 ၼႃႇ။ ၵူၼ်းသိုၵ်းၸႂ်ႉႁႂ်ႈၵႂႃႇတိုၵ်းသိုၵ်းၵေႃႈ မၢၵ်ႇၵွင်ႈဝၢတ်ႇၵူၺ်းၼႆႉ ဢႃႇမၶၢမ်ႇဢဝ်ၼႆႉ။ သူၶႂ်ႈပဵၼ်သိုၵ်းၶၢင်ၵေႃႈပဵၼ်ၼႃႇ။ လုင်းသြႃႇၼႆႉ မဵတ်ႉတႃႇလီ လုင်းသြႃႇသူင်ႇပၼ်သူၼႆႉ မဵတ်ႉတႃႇတြႃးၽဵင်ႇပဵင်း ဢမ်ႇပဵၼ်ၸႂ်ၽၢႆႇလႂ်။ ၵူၼ်းသိုၵ်းၸုမ်းလႂ်ၸႂ်ႉၵေႃႈ ၸုမ်းၼၼ်ႉၼႆႉ မၼ်းၺႃးမၢၵ်ႇၵွင်ႈဢဝ်ၼႆႉၼႃႇ။ 899 998 တႅမ်ႈၸိူင်ႉၼႆ။ ပေႃးသူၸဝ်ႈလၢတ်ႈ ပီႈၼွင်ႉတႆးႁဝ်းၸႂ်ႉၸိူင်ႉၼႆၼႆႉ လူတ်ႉၵေႃႈဢမ်ႇၽႃႇ ၵႃးၵေႃႈဢမ်ႇၽႃႇ မၢၵ်ႇၵွင်ႈၵေႃႈဢမ်ႇၺႃး လွတ်ႈၽေးလီထူၼ်ႈဢဝ်ၼႆႉ။ ၶွပ်ႈၸႂ်ယႂ်ႇၼမ်ဢႃႈ ၶွပ်ႈၸႂ် ၶွပ်ႈၸႂ် ၶွပ်ႈၶုၼ်း ၶွပ်ႈၶုၼ်းသူၸဝ်ႈ။ တႅမ်ႈမႃး တႅမ်ႈမႃးၼမ်ၼမ်။ ဢၼ်ၼႆႉလႄႈ မၢႆၽူင်းလွတ်ႈၽေး ဢႃႇမၶၢမ်ႇ ဢႃႇမၶၢမ်ႇ ဢႃႇမၶၢမ်ႇဢႃႈ ၵႂႃႇသိုဝ်ႉတွင်ႇၵျေး သိုဝ်ႉၵေႃႈ မိူဝ်းၸႂ်ႉ မိူဝ်းပၼ်ပေႃႈၸႂ်ႉ မႄႈၸႂ်ႉ ပၼ်ပီႈၼွင်ႉၸႂ်ႉ ၵူၼ်းႁေႃႈၵႃးၸႂ်ႉၵူႈၵေႃႉလႄႈ ႁေႃႈၵႃးၵႂႃႇတၢင်းလႂ်ၵေႃႈ လွတ်ႈၽေးဢၼ်ၼႆႉ။ 998 899 989 ၼႃႇ။ ၸုမ်းၼႆႉ ပဵၼ်ၸုမ်းဢၼ်လီႁႂ်ႈပိူၼ်ႈၼႃႇ။ ၸုမ်းလီႁႂ်ႈပိူၼ်ႈၼႃႇ ၸုမ်းၼႆႉ။ ၸုမ်းထီႉသွင်ၵမ်းၼႆႉ ၸုမ်းထီႉသွင် ပေႃးႁႃၸိူင်ႉၼႆ ႁႃဢမ်ႇလႆႈထႅင်ႈ။ ၸုမ်းထီႉသွင်ၵေႃႈ 994 ၼႃႇ 994 ၼႆၶႃႈ။ ဢေႃႈ 994 ၶႃႈ။ ဢေႃႈၶႃႈ ၼၼ်ႉၼႃႇ။ 994 ၶႃႈ 994။ ဢၼ်ၼႆႉပဵၼ်ၸုမ်းထီႉသွင် 994 499 ၼႃႇ 949 ၼႃႇ။ ဢၼ်ၼႆႉၵေႃႈ လွတ်ႈၽေးၼႆႉ ၽေးမၢၵ်ႇၵွင်ႈၵေႃႈဢမ်ႇတိူဝ်ႉ ၵႃးၵေႃႈဢမ်ႇၽႃႇ လူတ်ႉၵေႃႈဢမ်ႇၽႃႇၶႃႈ။ ၸုမ်းထီႉသွင် တႅမ်ႈမႃးၵွၼ်ႇၶႃႈ တႅမ်ႈမႃးၵွၼ်ႇ ၶႃႈတေလၢတ်ႈၸုမ်းထီႉသၢမ် တႅမ်ႈမႃး တႅမ်ႈမႃး။ ႁဝ်းၸွႆႈၵၼ်ၼေႃႈ ၸွႆႈၵၼ်။ ဢီးလူၵႄႈ ပီႈၼွင်ႉတႆးၼၼ်ႉ ပဵၼ်ၵူၼ်းမိူင်းတႆးႁဝ်းၵေႃႈၼၼ်ႉ မၼ်းဢမ်ႇၸႂ်ႈၽႂ်။ ပဵၼ်ၶႄႇၵေႃႈၵူၼ်းမိူင်းတႆး ပဵၼ်ၶၢင်ၵေႃႈၵူၼ်းမိူင်းတႆး ပဵၼ်ပလွင်ၵေႃႈၵူၼ်းမိူင်းတႆး။ ၶဝ်ၸိူဝ်းၼႆႉ ၶဝ်ၵိူတ်ႇၼႂ်းမိူင်းတႆး ၶဝ်ယႂ်ႇၼႂ်းမိူင်းတႆး။ ပီႈၼွင်ႉဝႃႉၵေႃႈ ယႂ်ႇၼႂ်းမိူင်းတႆး ယူႇမိူင်းတႆးၵူၺ်း ပဵၼ်ပီႈၼွင်ႉတႆးႁဝ်းၵူၺ်း။ ဢီးလူၵၼ် ယႃႇပေႁႂ်ႈလႆႈတၢႆၶႃႈ။ ဢဝ်မၢႆၽူင်းၸိူဝ်းၼႆႉပၼ်ၶဝ် ႁႂ်ႈၶဝ်ၵႂႃႇသိုဝ်ႉၵေႃႉလဵဝ်ၵေႃႈ ၵႂႃႇသိုဝ်ႉ ယူႇတီႈလႂ်ၵေႃႈ သိုဝ်ႉၵေႃႉၼၼ်ႉၵႂႃႇၼေႃႈ။ ယူႇမိူင်းလႂ်ၵေႃႈ သိုဝ်ႉမိူင်းၼၼ်ႉၼႃႇ ၼႃႇ။ ၸူမ်းၶႃႈ ၸူမ်းၶႃႈ။ ၼၼ်ႉၼႃႇ 994 တႅမ်ႈၶိုၼ်ႈမႃးထႅင်ႈ 994။ ၵမ်းၼႆႉ 499 ၼႃႇ 499 ၶႃႈ 499။ 994 499 499 ၵမ်းၼႆႉ 499 ၶႃႈ။ 499 ၶွပ်ႈၶုၼ်းၼမ်ၼမ် ၵမ်းၼႆႉ။ ႁဵတ်းၼႆဝႆႉ တိတ်းတွင်းဝႆႉ ပေႃးဝႃႈ လုင်းသြႃႇလၢတ်ႈၼႆႉ မၼ်းႁၢႆ မၼ်းမီးၼႂ်းယူႇထုပ်ႉ။ 949 ၶွပ်ႈၶုၼ်းၼမ်ၼမ် ၶွပ်ႈၶုၼ်းၵူႈၵေႃႉၵူႈၵူၼ်း ၶွပ်ႈၶုၼ်းၵူႈၸဝ်ႈၵူႈၸဝ်ႈ။ ယႃႇပေႁႂ်ႈလႆႈတၢႆႁုင် ၸိူင်ႉမိူဝ်ႈဝႃးမိူဝ်ႈသိုၼ်းၼၼ်ႉ ပလွင်ယိုဝ်းတႆးတၢႆတီႈမူႇၸေႊၼၼ်ႉၼႃႇ။ လီသေလၢႆ ပိူၼ်ႈတိုၵ်ႉၼုမ်ႇမူႇၼၼ်ႉ ၵူၼ်းဝၢၼ်ႈတၢႆပဵၼ် 18 ၵေႃႉဢႃႈ။ ဢလူဝ်းလူဝ်းဢိူၺ်း တၢႆၵေႃႈတၢႆ ဝၢတ်ႇၵေႃႈဝၢတ်ႇ ဢၼ်ၼႃႇ။ ပေႃးၸႂ်ႉၸိူင်ႉၼႆၼႆႉ လွတ်ႈၽေးၶႃႈၼႆႉ ႁႂ်ႈမီးၼႆၵူၺ်း။ တၢင်ႇတူၼ် ၶႂ်ႈပဵၼ်ႁႅင်းပဵၼ်ဢႃႈ ၵေႃႈႁႂ်ႈသၢမ်တူၼ် ႁႂ်ႈမီးၶႃႈၼႃႇ။ ပေႃးသူၸဝ်ႈၸိူင်ႉၼၼ် ၸႂ်ႉလုင်းသြႃႇလၢတ်ႈၼႆႉ သူၸဝ်ႈလွတ်ႈၽေးၼႆႉ ၵႃးၵေႃႈဢမ်ႇၽႃႇ လူတ်ႉၵေႃႈဢမ်ႇၽႃႇ မၢၵ်ႇၵွင်ႈၵေႃႈဢမ်ႇတိူဝ်ႉၶႃႈ ဢႃႇမၶႃႇမႃး။ ထႅင်ႈၸုမ်းထီႉသၢမ်ၶႃႈ ၵမ်းၼႆႉ ပီႈၼွင်ႉ ပေႃႈမႄႈပီႈၼွင်ႉၶႃႈ ၶႅၼ်းတေႃႈတႅမ်ႈ ႁႂ်ႈၵိုၵ်းပိုၼ်းဝႆႉၶႃႈ။ ပေႃးဝႃႈလုင်းသြႃႇၼႆႉ ဢမ်ႇပၼ်ႁၢႆ လုင်းသြႃႇ ဢၼ်သူၸဝ်ႈလၢတ်ႈတေႃႇလုင်းသြႃႇၼႆႉ ၶေႃႈၵႂၢမ်းၸိူဝ်းၼႆႉ လုင်းသြႃႇဢမ်ႇပၼ်ႁၢႆ လုင်းသြႃႇဢဝ်ၵႂႃႇဝႆႉၼႂ်းယူႇထုပ်ႉ ၵူႈဝၼ်းၵူႈဝၼ်းဢႃႈ။ ထႅင်ႈ 100 ပီၵေႃႈ တိုၵ်ႉတူၺ်းလႆႈၼႆႉ ဢမ်ႇႁၢႆၶႃႈ။ ၶေႃႈၵႂၢမ်းဢၼ်သူၸဝ်ႈလၢတ်ႈတေႃႇလုင်းသြႃႇၼႆႉ လၢတ်ႈဝႃႈႁိုဝ်ၵေႃႈ ဢမ်ႇႁၢႆၼႃႇ။ သူၸဝ်ႈတႅမ်ႈမႃးထႅင်ႈ ၸုမ်းထီႉသၢမ် ၵမ်းၼႆႉ ၼႆႉၵေႃႈလီမိူၼ်ၵၼ်ၼႃႇ။ ၵမ်းၼႆႉႁႃႉ 599 ၼႃႇ 599။ တႅမ်ႈမႃး တႅမ်ႈမႃး တႅမ်ႈၶႃႈလႃႈ။ ၼႆႉ ႁဝ်းၸွႆႈၵၼ် ႁႂ်ႈပဵၼ်ပိုၼ်းဝႆႉ။ ၵူၼ်းဢၼ်ၸႂ်ႉၽူင်းၵူႈၵေႃႉ ႁႂ်ႈလွတ်ႈၽေး၊ ၵူၼ်းဢၼ်ၸႂ်ႉထူဝ်းရသပ်းၵူႈၵေႃႉ ႁႂ်ႈလွတ်ႈၽေး၊ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ မၢၵ်ႇၵွင်ႈၵေႃႈ ယႃႇပေတိူဝ်ႉ၊ ၵႃးၵေႃႈ ယႃႇပေၽႃႇ၊ လူတ်ႉၵေႃႈ ယႃႇပေၽႃႇၼေႃႈ။ 499 ၵမ်းၼႆႉႁႃႉ 499 ယဝ်ႉၵေႃႈ 994 ၼႃႇ 994။ ဢေႃႈ ၵႅၼ်ႇၼႃႇ ၵူၼ်းၵေႃႉၼႆႉ တႅမ်ႈတၢင်းလုင်းသြႃႇ 994။ 599 599 ၵမ်းၼႆႉ 599 995 ၼေႃႈ 995 ၶႃႈ 995။ ၼၼ်ႉၼႃႇ 995 ပီႈၼွင်ႉၶဝ် ၼၼ်ႉၼႃႇ 599 995။ တႅမ်ႈမႃး တႅမ်ႈမႃး ႁႂ်ႈၵိုၵ်းပိုၼ်းဝႆႉ ႁႂ်ႈႁဝ်းႁဵတ်းပၼ်ဢၵျူဝ်းဝႆႉ ၵူၼ်းတၢင်းလင် ႁဝ်းၸိူဝ်းၼႆႉတၢႆၵႂႃႇၵေႃႈ လုၵ်ႈလၢၼ်ႁဝ်းတေလႆႈႁၼ်ၼႃႇ။ 599 ဢၼ်ၼႆႉ မၢႆၽူင်းလွတ်ႈၽေး 599 995 ၼႃႇ 995။ တႅမ်ႈထႅင်ႈၶႃႈ 995။ ဢူဝ်ႈ ၶွပ်ႈၶုၼ်းၼမ်ၼမ်ၼႃႇ။ ၸွႆႈၵၼ် ၸွႆႈၵၼ် ၸွႆႈၵၼ်ဝႆႉ ပဵၼ်ဢမူၺ်ႇ တႃႇဝၼ်းမိူဝ်းၼႃႈၼေႃႈ။ 599 လွတ်ႈၽေးလီၼႃႇ၊ 995 လွတ်ႈၽေးလီၼႃႇ ၼႃႇ။ လွတ်ႈၽေးလီၼႆႉ ႁဵတ်းၸိူင်ႉၼႆ ႁဝ်းတေလႆႈႁဵတ်းဝႆႉ ႁႂ်ႈၵိုၵ်းပိုၼ်းဝႆႉ။ မႃး လုၵ်ႈလၢၼ်ႁဝ်းမႃးတူၺ်း မၢႆၽူင်းလွတ်ႈၽေးဝႃႈၼႆ။ ပေႃးႁဝ်းမီးၸိူင်ႉၼႆလႄႈ ၵႃးၵေႃႈဢမ်ႇၽႃႇ လူတ်ႉၵေႃႈဢမ်ႇၽႃႇ မၢၵ်ႇၵွင်ႈၵေႃႈဢမ်ႇၺႃး ၶဝ်ဝႃႈၼႆၼႃႇ။ ၼႆႉ မၢႆၽူင်းလွတ်ႈၽေး။ ၵမ်းၼႆႉသမ်ႉ ထႅင်ႈတူဝ်ၶႃႈ 959 ၼႃႇ 959။ ၼၼ်ႉၶႃႈ ၼၼ်ႉၶႃႈယဝ်ႉ ၼၼ်ႉၶႃႈယဝ်ႉ။ ပေႃးႁဵတ်းၸိူင်ႉၼႆ ႁဝ်းႁဵတ်းၵၼ် ႁဝ်းလၢတ်ႈတေႃႇၵၼ်ၼႆႉ မၼ်းၸိူင်ႉႁဝ်းတႅမ်ႈပိုၼ်းၼၼ်ႉၶႃႈၼႆႉ။ ထႅင်ႈလၢႆပီ လုၵ်ႈလၢၼ်တေမႃးပိုတ်ႇတူၺ်း မႃးၽုၺ်ႇတူၺ်း ဢၼ်ႁဝ်းၶႃႈလၢတ်ႈတေႃႇၵၼ်ဝၼ်းမိူဝ်ႈၼႆႉ သဵင်လုင်းသြႃႇၼႆႉၵေႃႈလႆႈယိၼ်း ယဝ်ႉၵေႃႈ ဢၼ်ပေႃႈမႄႈပီႈၼွင်ႉႁဝ်းၶဝ်တႅမ်ႈမႃးၼၼ်ႉၵေႃႈ ၶဝ်ႁၼ်။ ဢၼ်ၼႆႉပိူၼ်ႈႁွင်ႉဝႃႈ မၢႆၽူင်းလွတ်ႈၽေးၼႃႇ။ ၵႂႃႇတၢင်းလႂ်ၵေႃႈလွတ်ႈၽေးၼႃႇ ၶီႇလူတ်ႉၶီႇၵႃးၵေႃႈလွတ်ႈၽေး ပိူၼ်ႈတိုၵ်းၵၼ်ၵေႃႈဢမ်ႇလူဝ်ႇၵူဝ် ပေႃးမီးၸိူင်ႉၼႆၼႆႉ မၢၵ်ႇၵွင်ႈတိုၼ်းတိူဝ်ႉၼႃႇ မၢၵ်ႇၵွင်ႈတိူဝ်ႉၶႃႈ။ ၵႂၢမ်းထႆးၼႆႉ ပိူၼ်ႈဝႃႈ สิ่งศักดิ์สิทธิ์คุ้มครอง ၼႆၶႃႈဝႃႈ ၵႂၢမ်းထႆးၼႆႉ။ သိင်ႇသၢၵ်ႇသိတ်ႉၶုမ်ႉၶွင်း။ ပေႃးလၢတ်ႈၵႂၢမ်းတႆးႁဝ်းၵေႃႈဝႃႈ ၸဝ်ႈလီၽီမျၢတ်ႈ မုင်းၶိင်း ၼႆဝႃႈ။ ၸဝ်ႈလီၽီမျၢတ်ႈ မုင်းၶိင်း ၼႃႇ။ မၢႆၽူင်းၸိူဝ်းၼႆႉၶႃႈၼႃႇ။ မၢႆၽူင်း ၸဝ်ႈလီၽီမျၢတ်ႈ မုင်းၶိင်း။ ၶဝ်မုင်းၶိင်းႁဝ်းၵေႃႈ ၶဝ်မုင်းတူဝ်မုင်းၶိင်းႁဝ်းၼၼ်ႉၼႃႇ လူလွမ်ပႂ်ႉပႃးပၼ်ႁဝ်းၼၼ်ႉၼႃႇ ၼႃႇ ၵႅတ်ႇၶႄႁႄႉၵင်ႈပၼ်ႁဝ်း။ ႁဝ်းၵႂႃႇတၢင်းလႂ်ၵေႃႈ ႁဝ်းဢမ်ႇမီးၽေး၊ လပ်းတႃယူႇၵေႃႈယဝ်ႉ ၼွၼ်းလပ်းယူႇၵေႃႈယဝ်ႉ ၵိၼ်ၶဝ်ႈယူႇၵေႃႈယဝ်ႉ ၵႂႃႇတၢင်းယူႇၵေႃႈယဝ်ႉ ႁူႉတူဝ်ၵေႃႈယဝ်ႉ လိုမ်းတူဝ်ၵေႃႈယဝ်ႉ ႁဝ်းတိုၼ်းလွတ်ႈၽေးတႃႇသေႇၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးလႆႈၸႂ်ႉမၢႆၽူင်းဢၼုသႃႇရတ်ႉမိူဝ်ႈၼႆႉၼႆႉ ၽူႈလႂ်ၸႂ်ႉၵေႃႈ ၽူႈၼၼ်ႉလွတ်ႈၽေးၶႃႈ။ မုၼ်ၸၢင်းၸဝ်ႈတႅမ်ႈ ဢၼ် 980 ၼႆႉ ၽိတ်းၶႃႈ။ ဢၼ်ၼႆႉ မၼ်းဢမ်ႇမႅၼ်ႈမဵဝ်းၶႃႈ။ ၶႃႈတၵႃႇယွၼ်းႁႂ်ႈၸဝ်ႈၵႄႈၶိုၼ်း။ မၼ်းဢမ်ႇၸႂ်ႈ 980 ၶႃႈၸဝ်ႈ၊ မၼ်းပဵၼ် 899 ၶႃႈဢေႃႈ ၸဝ်ႈၶႃႈ။ ၸဝ်ႈၸၼ်ႇတႃႇသီႇရိ မုၼ်ၸၢင်းၸဝ်ႈႁဝ်း ဢၼ်ၵၼ်ႇတေႃးၶႃႈၼေႃႈ။ ၶႃႈတၵႃႇ ၶႃႈ ၽြႃးတၵႃႇၸဝ်ႈႁဝ်း ယွၼ်းႁႂ်ႈၸဝ်ႈတႅမ်ႈ 899 ၶႃႈ ၸဝ်ႈၶႃႈ။ ဢၼ်ၼႆႉပဵၼ်ဢၼ်လွတ်ႈၽေးၶႃႈ ၸဝ်ႈၶႃႈ။ ၸဝ်ႈဝႃႈ ၵူၼ်းၵျွင်းတႄႉ ပိူၼ်ႈၵၢင်ၼႂ်ၵေႃႈဝႆႈၽြႃး ၵၢင်ၶမ်ႈၵေႃႈဝႆႈၽြႃးၼႃႇ၊ ၵူၼ်းၵျွင်းၼႆႉတႄႉ တေလွတ်ႈၽေးယူႇ။ ၵူၺ်းၵႃႈ ၵေႃႈလွတ်ႈၽေးၵေႃႈ လူဝ်ႇၸႂ်ႉၵေႃႈ ႁဝ်းၵေႃႈႁၼ်ယူႇ၊ မိူၼ်ၸိူင်ႉၶဝ်ၺႃးၵႃးပိၼ်ႈ မိူၼ်ၸိူင်ႉၶဝ်ၺႃးလူတ်ႉပိၼ်ႈၵေႃႈ ႁဝ်းၵေႃႈယၢမ်ႈႁၼ်ယူႇၼေႃႈ။ ၵေႃႈလီၸႂ်ႉ မိူၼ်ၸဝ်ႈၸၢင်းၵေႃႈလီၸႂ်ႉ ၸဝ်ႈသင်ႇၶႃႇၵေႃႈလီၸႂ်ႉၼႃႇ။ ၵူၼ်းႁိူၼ်းၼႆႉတႄႉ မၼ်းတၼ်းဝႆႈၽြႃးၶႃႈ။ ၵူၼ်းႁိူၼ်းၼႆႉ ပေႃးတိုၼ်ႇမႃးၵေႃႈ ႁဵတ်းၵၢၼ်ၶႃႈ။ ႁဵတ်းၵၢၼ်ယဝ်ႉ ၵၢင်ဝၼ်းၶမ်ႈမႃးၵေႃႈ မိူဝ်းၵိၼ်ၶဝ်ႈၵေႃႈ လူဝ်ႇလပ်းလူဝ်ႇၼွၼ်း လူဝ်ႇလိုဝ်ႈႁိူဝ်ႉၶႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ၵူၼ်းႁိူၼ်းၼႆႉတႄႉ မၼ်းပေႃးတၼ်း ၶိင်ႇဝႆႈၽြႃး မၼ်းပေႃးတၼ်းၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈ ဢၼ်ႁဝ်းၶႃႈပဵၼ်ၵူၼ်းႁိူၼ်းၼႆႉတႄႉ လူဝ်ႇလႆႈမီးမၢႆၽူင်းလွတ်ႈၽေး ၸပ်းတူဝ်ၸပ်းၶိင်းၵူႈၵေႃႉၶႃႈဢေႃႈ။ ဢၼ်ၼႆႉ ႁဝ်းၶႃႈယူႇၼႂ်းမိူင်းလူင် ၼႃႇ ၼႂ်းမိူင်းၵွၵ်ႇ ၼႂ်းမိူင်းၵုင်းထဵပ်ႈ ပိူၼ်ႈထတ်းသၢင် လွင်ႈၵူၼ်းၼႂ်းၵမ်ႇၽႃႇၼႆႉ ၸႂ်ႉမၢႆၽူင်းၸိူင်ႉႁိုဝ်လွတ်ႈၽေးၼေႃႈ၊ ၸႂ်ႉမၢႆၽူင်းၸိူင်ႉႁိုဝ်လွတ်ႈၽေး ပိူၼ်ႈဢဝ်ၶိုၼ်းမႃးတႅမ်ႈပဵၼ်ပိုၼ်းဝႆႉၼႃႇ။ ဢၼ်တီႈဝႃႈ မိူင်းလူင်ၼႆႉၵေႃႈမီးဢေႃႈ၊ ၵႃးၽႃႇ လူတ်ႉၽႃႇဝႃႈ ႁိူၼ်းပင်းဝႃႈ ၾႆးၾႃႉသွတ်ႉဝႃႈ ၾႃႉၽႃႇဝႃႈ ၸိူဝ်းၼႆႉ ပိူၼ်ႈၵေႃႈဝႃႈ ပေႃးၸႂ်ႉမၢႆၽူင်းၸိူဝ်းၼႆႉ လႆႈလွတ်ႈၽေးၶႃႈ ဝႃႈၼႆၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ ၸုမ်းမုၼ်ၸၢင်းၸဝ်ႈႁဝ်းၶဝ် ၶွပ်ႈၶုၼ်းၼမ်ၼမ် ၸဝ်ႈသြႃႇႁဝ်းၶဝ် ၸဝ်ႈသြႃႇႁဝ်းၶဝ် မုၼ်ၸဝ်ႈမုၼ်ၸၢင်းႁဝ်းၶဝ် ၶႃႈတပႄး ယူႇတီႈၼႆႈ ၵႃႇရဝၸဝ်ႈႁဝ်း ယုၵ်ႉမိုဝ်း 10 ၼိဝ်ႉ ဝႆႈသႃၸဝ်ႈႁဝ်းၶႃႈ ၵၼ်ႇတေႃးၸဝ်ႈႁဝ်းၶႃႈ။ ပေႃးဝႃႈလႆႈ ၶႃႈလႆႈလၢတ်ႈပၢၵ်ႇၸႃႉသဵင်ၸၢင် ၵေႃႈပူၼ်ႉသူပ်းပူၼ်ႉၵႂၢမ်းၵေႃႈ ယွၼ်းၵၼ်ႇတေႃးၵၼ်ၼေႃႈ။ ၶႃႈတပႄးႁဝ်းၶဝ် ပဵၼ်ၵူၼ်းႁိူၼ်း ၵေႃႈၼပ်ႉထိုဝ်ၽြႃး တြႃး သင်ႇၶႃႇ ၼပ်ႉထိုဝ်ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ ပဵၼ်တီႈပိုင်ႈၶႃႈ။ ၼပ်ႉထိုဝ်ပေႃႈမႄႈၸဝ်ႈၵျေးၸူး ၼပ်ႉထိုဝ်ၶူးဝႃးၸၢၼ် သြႃႇသမႃး ပဵၼ်တီႈပိုင်ႈ။ ၵုင်ႇႁႃႈပႃး ႁဝ်းၶႃႈယုၵ်ႉတၢင်ႇၶီႈမွမ်ႈၸွမ်ႁူဝ်တႃႇသေႇၶႃႈ။ ၸဝ်ႈၶဝ်ဢွၵ်ႇမႃး တူၺ်းၸွမ်းႁဝ်းၶႃႈတၵႃႇ ႁဝ်းၶႃႈၵေႃႈၸူမ်းယူႇၼေႃႈ။ ၵေႃႈဝႃႈယူႇၼႂ်းမိူင်းၵူၼ်းမိူင်းမိူၼ်ၵၼ် ယူႇၼႂ်းမိူင်းၶူင်းၵၢင်မိူၼ်ၵၼ်ၼေႃႈ။ တၵႃႇၵူၼ်းႁိူၼ်းၵေႃႈ လႆႈပိုင်ႈၸဝ်ႈႁဝ်းၶဝ် ႁႂ်ႈလႆႈႁပ်ႉမဵတ်ႉတႃႇတြႃးၼေႃႈ။ ၸဝ်ႈႁဝ်းၶဝ်ၵေႃႈ ယူႇတီႈသုင် မုင်ႈတီႈတႅမ်ႇ ယူႇတီႈၵႆ မုင်ႈမႃးတီႈၸမ် မဵတ်ႉတႃႇ သူင်ႇမဵတ်ႉတႃႇပၼ်ႁႂ်ႈၶႃႈတၵႃႇႁဝ်းၶဝ် ယူႇလီၵိၼ်ဝၢၼ် လွတ်ႈၽေးၼႃႇ။ ႁဵတ်းၵၢၼ်ၵေႃႈ ၶိုၼ်ႈယႂ်ႇမႂ်ႇသုင် ႁဵတ်းသင်ၵေႃႈ လႆႈဢွင်ႇ ႁႂ်ႈဢွင်ႇၼႃႇ ႁႂ်ႈဢွင်ႇ ႁႂ်ႈလီပဵင်းဢူၵ်းပဵင်းၸႂ်ၶႃႈၼေႃႈ။ သႃႇထုၶႃႈ သႃႇထုၶႃႈ။ ၼႆၶႃႈ ဢၼ်တီႈၶႃႈၶႂ်ႈလၢတ်ႈၶႂ်ႈပၼ်ဢၼ်ၼႆႉ ၶႃႈၶႂ်ႈပၼ်ၸိူင်ႉၼႆဢႃႈ ၶႃႈၶႂ်ႈပၼ်ႁႂ်ႈပေႃႈမႄႈပီႈၼွင်ႉၶဝ် သိုဝ်ႉမၢႆၽူင်း ဢၼ်လွတ်ႈၽေးၸႂ်ႉၼႃႇ။ ၵူၼ်းႁေႃႈၵႃးၵေႃႈ ၵွပ်ႈပိူဝ်ႈၵႃးၼမ်လူတ်ႉၼမ် မၼ်းၵႆႉၵႂႃႇၽႃႇၵၼ်တမ်ၵၼ် ၵူၼ်းတၢႆၸွမ်းတၢင်း သမ်ႉပေႃးမီးယူႇ ၵမ်းၵမ်းႁၼ်ၶႃႈ။ ၵမ်းၵမ်းႁၼ် ႁၼ်ၼႂ်းၾဵတ်ႉပုၵ်ႉၼႃႇ။ ၵွပ်ႈပိူဝ်ႈၵမ်းၵမ်းႁၼ်လႄႈ ၵႆႉၵႆႉဢွၵ်ႇမႃးလၢတ်ႈၼႄ ပေႃႈမႄႈပီႈၼွင်ႉၶဝ်။ ပေႃးသူၸဝ်ႈၸႂ်ႉမၢႆၽူင်း ႁႂ်ႈလွတ်ႈၽေးၼႃႇ ႁႂ်ႈလွတ်ႈၽေး ယႃႇႁႂ်ႈမီးၽေးသင် ၵႂႃႇတၢင်းလႂ်ၵေႃႈ ႁႂ်ႈလွတ်ႈၽေးၼေႃႈ။ ႁေႃႈလူတ်ႉႁေႃႈၵႃးၵေႃႈ လွတ်ႈၽေး၊ ၵႂႃႇတၢင်းလႂ်ၵေႃႈ လွတ်ႈၽေး၊ ယူႇတီႈလႂ်ၵေႃႈ လွတ်ႈၽေး။ ပေႃးပဵၼ်ၵူၼ်းသိုၵ်းၵေႃႈ တိုၵ်းသိုၵ်းၵေႃႈ လွတ်ႈၽေးၼႃႇ။ ၽၢႆႇလႂ်ၵေႃႈ ႁႂ်ႈလွတ်ႈၽေးၼၼ်ႉၼႃႇ။ လုင်းသြႃႇတႄႉ မဵတ်ႉတႃႇတြႃးပၼ် ႁႂ်ႈၵူၼ်းႁဝ်းလွတ်ႈၽေး ၵူႈၽၢႆႇၵူႈတၢင်းၼေႃႈ။ ႁႂ်ႈမီးဢႃႇယုယိုၼ်းယၢဝ်း ႁႂ်ႈလွတ်ႈၽေးၵၼ်ၼႃႇ။ ဢွၵ်ႇမႃးပၼ်မၢႆၽူင်း ပေႃးၸႂ်ႉမၢႆၽူင်း ၸိူဝ်းၼႆႉ လွတ်ႈၽေးၶႃႈ ၸဝ်ႈၶဝ်ၶႃႈ။ ပီႈၼွင်ႉၶဝ် ၽူႈထွမ်ႇငိၼ်းၶဝ် ဝႆႉမဵတ်ႉတႃႇတြႃး ၸႂ်လီ ၸႂ်လီၸႂ်မျၢတ်ႈ သိုပ်ႇလၢတ်ႈပၼ် တႆးၵေႃႉတႆးသေႈ သိုပ်ႇလၢတ်ႈပၼ်ၵူၼ်း ဢၼ်ႁဝ်းႁူႉၸၵ်းၼၼ်ႉ ႁႂ်ႈသိုပ်ႇၵႂႃႇ သိုပ်ႇၵႂႃႇ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း ႁႂ်ႈၵူၼ်းႁူႉၸၵ်းၼမ်ၼမ်။ ပေႃးဝႃႈၸႂ်ႉမၢႆၽူင်းၸိူင်ႉၼႆၼႆ လွတ်ႈၽေးၼႆ ႁႂ်ႈဢွၼ်ၵၼ်ၵႂႃႇသိုဝ်ႉၸႂ်ႉၶႃႈၼႃႇ။ ၸႂ်ႉဢၼ်လွတ်ႈၽေးဝႆႉၵွၼ်ႇၼႃႇ။ ပေႃးလွတ်ႈၽေးၵေႃႈ ငိုၼ်းၶမ်းၼႆႉ ႁႃလႆႈၶႃႈၼႃႇ။ ၵမ်းၼႆႉၵေႃႈ တေမႃးလၢတ်ႈ လူပ်းလိုၼ်းပၼ် ဢၼ်ပေႃႈမႄႈပီႈၼွင်ႉၶဝ်ထၢမ်မႃးၼႆႉ လုင်းသြႃႇၵေႃႈ တေတွပ်ႇပၼ်ၵူႈၵေႃႉ။ မၼ်းၸင်ႇဝႃႈ တူဝ်တီႈဢၼ် ယႃႇပေၸႂ်ႉၼႃႇ ယႃႇပေၸႂ်ႉ ယႃႇပေၸႂ်ႉလႃးလႃး တီႈပိူၼ်ႈႁၢမ်ႈၸႂ်ႉၼႆႉၵေႃႈ မီးယူႇလၢႆၵူႈၶႃႈ။ ၶႃႈတေၼပ်ႉၼႄၼေႃႈ ဢၼ်တီႈပိူၼ်ႈႁၢမ်ႈၸႂ်ႉၼႃႇ ယႃႇပေၸႂ်ႉၼေႃႈ မၼ်းဢမ်ႇလီၶႃႈ။ ဢၼ်တီႈဢမ်ႇလီၵေႃႈမီးယူႇ 1221 ၼႆႉ ပဵၼ်တၢင်းႁၵ်ႉ တၢင်းႁၵ်ႉဢမ်ႇလီ ပိူၼ်ႈႁၵ်ႉႁဝ်း ပိူၼ်ႈၸင်းႁဝ်းၼႃႇ တၢင်းႁၵ်ႉဢမ်ႇလီၼႃႇ။ 1221 ဢၼ်ၼႆႉ တၢင်းႁၵ်ႉဢမ်ႇလီ။ ၵမ်းၼႆႉ 1331 ဢၼ်ၼႆႉၵေႃႈ မၼ်းမီးလၢပ်ႈၼႃႇ။ ဢၼ်ၼႆႉၵေႃႈ 1881 ဢၼ်ၼႆႉၵေႃႈ ၺႃးလႅၼ်ၼႃႇ ၺႃးပႅတ်ႉၺႃးလႅၼ်ၼႃႇ။ ၵမ်းၼႆႉ 2772 ဢၼ်ၼႆႉၵေႃႈ ၽၢၼ်ငိုၼ်းၽၢၼ်ၶမ်းၼေႃႈ ၽၢၼ်ၼႃႇ 2772 ၼေႃႈ။ ၵမ်းၼႆႉ 3773 ဢၼ်ၼႆႉၵေႃႈ ၺႃးၵႃးၽႃႇလူတ်ႉၽႃႇၼေႃႈ 3773 ၺႃးၵႃးၽႃႇလူတ်ႉၽႃႇ။ ၵမ်းၼႆႉ 6776 ဢၼ်ၼႆႉၵေႃႈ မူၺ်ႉလူင်ၶႃႈ။ 6776 ၼႆႉတႄႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေး ဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ယူႇၵေႃႉတီႈၵေႃႉတၢင်း ၽၢတ်ႇၵၼ်ယၢၼ်ၵၼ်ၵႂႃႇ ၸၢၼ်ႈၵၼ်ၵႂႃႇ ၸင်းၵၼ်ၵႂႃႇ လူႉလႅဝ်ၵႂႃႇ ၵၢၼ်မၢၵ်ႈမီးၵေႃႈလူႉလႅဝ် ၵၢၼ်ငၢၼ်းၵေႃႈလူႉလႅဝ် ပၢႆးယူႇလီၵေႃႈဢမ်ႇလီ ၸႂ်ၵေႃႈဢမ်ႇလီ။ ပေႃးၸိူင်ႉၼၼ် 6776 ၼႆႉ တေဢမ်ႇလူဝ်ႇၸႂ်ႉၶႃႈၼေႃႈ။ ယဝ်ႉၵေႃႈ 4884 ၼႆႉ ၸၢင်ႈပဵၼ်ႁူင်းၶဝ်ႈၸဵပ်းၼႆၶႃႈၼႃႇ။ 3883 ၼႆႉၵေႃႈ ပိူၼ်ႈ ပေႃးပဵၼ်ၵူၼ်းထဝ်ႈတႄႉ ၸႂ်ႉလႆႈ၊ ပေႃးပဵၼ်ၵူၼ်းၼုမ်ႇတႄႉ ဢမ်ႇလူဝ်ႇၸႂ်ႉၶႃႈၼေႃႈ။ ၸိူင်ႉၼႆၶႃႈ။ ပေႃးဝႃႈ ဢၼ်လီၼႆႉ ၼမ်ၼႃႇ၊ ဢၼ်လီၼႆႉ မၼ်းၼမ်ၼႃႇၼႃႇ။ ၵေႃႈ ပေႃးၵႂႃႇသိုဝ်ႉမၢႆၽူင်းၵေႃႈ သုၼ်ႁႂ်ႈမီးတူဝ်လဵဝ်ၵူၺ်းၶႃႈၼေႃႈ ၼႃႇ။ ပေႃႈမႄႈပီႈၼွင်ႉၶဝ် တႆးၵေႃႉၶဝ်ၵူႈၵေႃႉၶႃႈ ပေႃးၵႂႃႇသိုဝ်ႉမၢႆၽူင်းၼႆႉ သုၼ်ႁႂ်ႈမီးတူဝ်လဵဝ်ၵူၺ်းၼႃႇ။ ၵမ်းၼႆႉၵေႃႈ လုင်းသြႃႇတေလၢတ်ႈၼႄလွင်ႈသူၸဝ်ႈ ပေႃးဝႃႈသူၸဝ်ႈၶႂ်ႈမႃး ၶႂ်ႈလႆႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ မိူဝ်ႈလဵဝ်ၼႆႉ ႁဵတ်းမႃးပဵၼ်ၵႂၢမ်းဝႆႈမၼ်းၸဝ်ႈ ၵႃႇထႃႇဝႆႈမၼ်းၸဝ်ႈၼႆႉၵေႃႈ ႁဵတ်းပၼ်ပႃးပဵၼ် သႃႇဢုၵ်ႉလဵၵ်ႉလဵၵ်ႉဢၼ်ၼိုင်ႈၼႃႇ ႁဵတ်းပဵၼ်ပပ်ႉဢွၼ်ႇဢၼ်ၼိုင်ႈ ပဵၼ်ပပ်ႉၵႂၢမ်းဝႆႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ မုၼ်ၸဝ်ႈမုၼ်ၸၢင်းႁဝ်း ပေႃးဝႃႈလုၵ်ႉမိူင်းတႆးမႃးၼႆ ယူႇၵျွင်းလႂ် ၵျွင်းၼႂ်းမိူင်းတႆးႁဝ်းၼၼ်ႉ ယူႇၵျွင်းသၢမ်သၼ်ၼႆႉ ယူႇၵျွင်းလွႆၶူးၼႆႉ ယူႇၵျွင်းပၢင်ႁူးၼႆႉ ယူႇၵျွင်းသၼ်ၼဵၼ်းၼႆႉ ၵျွင်းၼႃးၶီးၼႆႉၼႃႇ ယူႇၵျွင်းပၢင်လူင်ၼႆႉ ၸိူင်ႉၼႆ သူၸဝ်ႈမႃးဝႄႉၶႃႈတၵႃႇၼႃႇ။ ၶႃႈတၵႃႇႁဝ်းပဵၼ်ၵူၼ်းၸႃႇတိတင်းၼၼ်ႉ ၶႃႈတၵႃႇႁဝ်းတေလူႇမိူဝ်းၼိုင်ႈသူႇ ၼိုင်ႈသူႇၶႃႈ ၼိုင်ႈၵျွင်းၼႆႉ ႁႂ်ႈလႆႈမိူဝ်းဝႆႉတီႈၵျွင်း ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မိူင်းတႆးႁဝ်းၼႆႉ မၼ်းပႆႇမီးၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မုၼ်ၸဝ်ႈမုၼ်ၸၢင်းႁဝ်း ပေႃးယူႇၵျွင်းပွတ်းၼႂ်းၵုၼ်ပွၼ်ၼႆႉၵေႃႈ ပေႃးသူၸဝ်ႈလႆႈမႃးတီႈၵဵင်းမႆႇၼႃႇ မႃးတီႈဝတ်ႉပႃႇပဝ်ႉၶႃႈၼေႃႈ။ မႃးဝႄႉတီႈၶႃႈတၵႃႇ ၶႃႈတၵႃႇႁဝ်း သြႃႇၶူးမိူင်းလီ တေလူႇသူၸဝ်ႈမိူဝ်း ပေႃးသူၸဝ်ႈမႃးဝၼ်းၸၼ် ဝၼ်းၸၼ်ထိုင်ဝၼ်းသုၵ်းၶႃႈၼေႃႈ။ ပေႃးဝႃႈဝၼ်းတိတ်ႉဝၼ်းသဝ်ၼႆႉ ၶႃႈၵႂႃႇႁူင်းႁဵၼ်း ပေႃးဝၼ်းတိတ်ႉဝၼ်းသဝ်တႄႉ ၶႃႈယူႇႁိူၼ်း။ ၵွပ်ႈပိူဝ်ႈၸိူင်ႉၼၼ် ပေႃးသူၸဝ်ႈမႃးႁႃၶႃႈၵေႃႈ မႃးဝၼ်းၸၼ်ထိုင်ဝၼ်းသုၵ်းၶႃႈၼႃႇ။ တေၶႃႈတေဢဝ် ဢၼ်မီးဝႆႉ ၸဝ်ႈပႃးငိုၼ်း ၸဝ်ႈပႃးၶမ်း လႄႈ ၵႂၢမ်းဝႆႈၸဝ်ႈၼႃႇ ၶႃႈတေလူႇမိူဝ်းၵူၺ်း ပေႃးပဵၼ်မုၼ်ၸဝ်ႈမုၼ်ၸၢင်းၼႆႉ ဢဝ်လူႇမိူဝ်းႁေ ဢဝ်မိူဝ်းဝႆႉတီႈၵျွင်းႁဝ်းၼႃႇ ၵျွင်းၼႂ်းၵုၼ်ပွၼ်ၼၼ်ႉၼႃႇ ၵူႈၵျွင်းဢႃႉ ၵျွင်းလႂ်ၵေႃႈလႆႈၼႃႇ။ မၢင်ၵေႃႉၵေႃႈ ဢမ်ႇႁူႉၸၵ်းၶႃႈတၵႃႇၼႃႇ ၶႃႈတၵႃႇပဵၼ်ၵူၼ်းပၢင်လူင်ၵူၺ်း။ သူၸဝ်ႈၵေႃႈ ပၢင်ႁူႉပၢင်လူင်သၼဵၼ်းၼႃႇ ၼႂ်းၵုၼ်ပွၼ်တင်းသဵင်ႈ ႁူမ်ႈတင်းဝၢၼ်ႈယိူင်းၸိူဝ်းၼႆႉၼႃႇ။ ပေႃးဝႃႈယူႇၼႂ်းမိူင်းတႆးႁဝ်းၼႆႉ ဝႃႈၶႂ်ႈလႆႈၸဝ်ႈပႃးငိုၼ်းၸဝ်ႈပႃးၶမ်း ဢၼ်ၼၼ်ႉၵေႃႈ မဵတ်ႉတႃႇ ပေႃးတၼ်း ၵေႃႈၵျွပ်ႉမႃးဝႄႉၶႃႈတၵႃႇ ၶႃႈႁဝ်းတေလူႇ ပေႃးပဵၼ်ၵူၼ်းၼုင်ႈၽႃႈလိူင်မႃးၼေႃႈ ပေႃးၼုင်ႈၽႃႈလိူင်မႃးတႄႉ ၶႃႈတေလူႇၵူၺ်း ၶႃႈတေလူႇ ဢဝ်မိူဝ်းၵိုၵ်းၵျွင်းၶႃႈ။ ပေႃးသူၸဝ်ႈမီးတူဝ်ယၢင်ႇဢႃႉ သူၸဝ်ႈ ပေႃးႁၼ်ယဝ်ႉၼႆၵေႃႈ ၶိုၼ်းမိူဝ်းဢဝ် ဢၼ်လၵ်ႉသမႃးမိူင်းႁဝ်း ဢဝ်လိၼ်လဵဝ်ၼႆႉ ပၼ်ႈႁဵတ်းဢဝ်ၵေႃႈလႆႈၼႃႇ။ ဢဝ်လိၼ်လဵဝ်ပၼ်ႈႁဵတ်းႁေ ၶိုၼ်းၵေႃႉၵႆႇဢဝ် ၶိုၼ်းပၢင်းဢဝ် ဢဝ်မေႃႈယႃၶဝ်ႈတႅၵ်ႇပၢင်းဢဝ် ႁဵတ်းၼႆၵေႃႈလႆႈၶႃႈၼႃႇ။ မၼ်းတေမီးလူင်းၵႂႃႇၵူႈၵျွင်းၵူႈၵျွင်းဢႃႉ ၼႂ်းမိူင်းတႆးႁဝ်း။ ၼင်ႇႁိုဝ်မိူင်းတႆးႁဝ်းတေပဵၼ်သထေး ၼင်ႇႁိုဝ်မိူင်းတႆးႁဝ်းတေမၢၵ်ႈမီး ၵူၼ်းမၢၵ်ႈမီးႁႂ်ႈၼမ်မိူၼ်ၸိူင်ႉမိူင်းထႆးၼႆႉ ၵူၼ်းသထေးႁႂ်ႈၼမ်မိူၼ်ၸိူင်ႉမိူင်းထႆး။ ႁဝ်းၶႃႈလူဝ်ႇမီးၸဝ်ႈပႃးငိုၼ်းၸဝ်ႈပႃးၶမ်း ၸွမ်းၵျွင်းႁဝ်းၼႆႉ ၼိုင်ႈၵျွင်းၼိုင်ႈသူႇ ၼိုင်ႈသူႇႁႂ်ႈမီး။ ၶႃႈဝူၼ်ႉဝႃႈၸိူင်ႉၼၼ်ၼႃႇ။ ပေႃးမုၼ်ၸဝ်ႈမုၼ်ၸၢင်းမႃးၼႆၵေႃႈ ၸဝ်ႈသၢင်ႇၵေႃႈလႆႈ မုၼ်ၸၢင်းၵေႃႈလႆႈ မုၼ်ၸဝ်ႈၵေႃႈလႆႈ ပေႃးဝႃႈၼုင်ႈၽႃႈလိူင်မႃးၼႆ ၶႃႈတေလူႇ ၼိုင်ႈၸဝ်ႈၼိုင်ႈသူႇၼႃႇ ၵျွပ်ႉမႃးႁိူၼ်းၶႃႈတၵႃႇၼႃႇ။ ပေႃးၵပ်းသိုပ်ႇႁႃၶႃႈၵေႃႈ 0987893568 ၼႃႇ၊ 0987893568၊ 0987893568 ၼႃႇ။ ပေႃးၸဝ်ႈၶဝ်မႃးၵပ်းသိုပ်ႇႁႃၶႃႈ တေႁၼ်ၶႃႈယူႇၼႃႇ။ ၶႃႈယူႇဝႆႉတီႈၵဵင်းမႆႇၼႃႇ။ ၶႃႈတေလူႇမိူဝ်း ႁႂ်ႈမီးၼိုင်ႈၵျွင်းၼိုင်ႈသူႇ ၼိုင်ႈသူႇ ၸဝ်ႈပႃးငိုၼ်းၸဝ်ႈပႃးၶမ်း။ ပေႃးဝႃႈ မိူဝ်းမီးတီႈၵျွင်းၼႆၵေႃႈ ၵူၼ်းဝၢၼ်ႈၵူၼ်းၼႃးၵေႃႈ တေပဵၼ်သထေး ႁဵတ်းတေႃႇၵေႃႇမၢၼ်ႈ ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင်ၼႃႇ။ မိူၼ်ၼင်ႇမိူင်းထႆးၼႆႉ မိူင်းထႆးၼႆႉ သထေးၼမ်ၼႃႇၼႃႇ။ မိူင်းထႆးၼႆႉ သထေးၼမ် ၵူၼ်းမီးၼမ်ၼႃႇ ၵူၼ်းမၢၵ်ႈၵူၼ်းမီးၼမ်ၼႃႇ မိူင်းထႆး ပိူၼ်ႈၵေႃႉၵႆႇၸိူင်ႉၼၼ်ၼႃႇ ပိူၼ်ႈၵေႃႉၵႆႇ ၸဝ်ႈပႃးငိုၼ်းၸဝ်ႈပႃးၶမ်းၼႃႇ။ ၶွင်လီၼႆႉ ပိူၼ်ႈလၢတ်ႈလႃႈ မီးလုင်းသြႃႇၼႆႉ လၢတ်ႈၼႄသူၸဝ်ႈ သူၸဝ်ႈမႃး ပေႃးပဵၼ်ၵူၼ်းႁိူၼ်းၼႆ လႆႈသိုဝ်ႉဢဝ် ပေႃးပဵၼ်ၵူၼ်းၵျွင်းတႄႉ ဢမ်ႇလႆႈသိုဝ်ႉၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ တႆးၵေႃႉႁၵ်ႉတီႈႁၵ်ႉလႄႈ ၼပ်ႉယမ် ၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ တေလႆႈၽၢတ်ႇၵၼ်ၵေႃႈ ပၼ်ၽွၼ်းၵၼ်ၵွၼ်ႇ။ ႁႂ်ႈသူၸဝ်ႈၵူႈၵေႃႉ ယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၼႃႇ၊ ႁႂ်ႈၸႂ်ႉမၢႆၽူင်းလွတ်ႈၽေးၼႃႇ၊ ႁႂ်ႈလွတ်ႈၽေး ႁႂ်ႈမီးဢႃႇယုယိုၼ်းယၢဝ်းၼႃႇ၊ ဢႃႇယုဢသၢၵ်ႈႁႂ်ႈယိုၼ်းယၢဝ်း၊ ႁႂ်ႈယူႇလီၵိၼ်ဝၢၼ် ႁႂ်ႈလွတ်ႈၽေး၊ ႁႂ်ႈပဵၼ်သထေးလူင် ႁႂ်ႈမီးငိုၼ်းမီးၶမ်းၼမ်ၼမ်၊ ႁႂ်ႈပဵၼ်ပေႃႈလဵင်ႉပိူၼ်ႈ ႁႂ်ႈပဵၼ်မႄႈလဵင်ႉပိူၼ်ႈ၊ ႁႂ်ႈပဵၼ်ႁူဝ်ၼႃႈပိူၼ်ႈ ႁႂ်ႈပဵၼ်ၽူႈၼမ်းပိူၼ်ႈၼႃႇ၊ ႁႂ်ႈမီးပိင်ႇၺႃႇၼႃႇ၊ ႁႃပိင်ႇၺႃႇၼမ်ၼမ် ႁႃတၢင်းႁူႉၼမ်ၼမ်၊ ၵႆႉတူၺ်းလိၵ်ႈ ၵႆႉဢၢၼ်ႇလိၵ်ႈ ႁႃတၢင်းႁူႉ လဵပ်ႈႁဵၼ်းတၢင်းႁူႉၼမ်ၼမ်၊ လၢတ်ႈလီ ႁဵတ်းလီ ဝူၼ်ႉလီၼႃႇ၊ ၸၢတ်ႈပၢၼ်ၵေႃႈၶိုၼ်ႈယႂ်ႇ လွင်ႈလီၶိုၼ်ႈယႂ်ႇ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။